ၼႆၶႃႈလႄႈ ႁဝ်းၶႃႈၵေႃႈ ဢွၼ်ၵၼ်မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ မိူင်းဢၼႃႇသွင်မိူင်းၼၼ်ႉ ဢိတ်းၼိုင်ႈၶႃႈၼေႃႈ။ ပေႃးၶႃႈမႃးယၵ်ႉယဵမ်ႈတူၺ်း မိူင်းသီးရီးယႃးလႄႈ မိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈၼႆႉ ပေႃးၼႆၸိုင် တေလႆႈဝႃႈပဵၼ်မိူင်းၸဝ်ႈဢႃႇၼႃႇ ၼင်ႇၵႃႈၼၼ်ႉၶႃႈယဝ်ႉ။ ၶႃႈၶိုၼ်းမႃးတူၺ်းၶိုၼ်း မိူင်းသီးရီးယႃး လီလီငၢမ်း ပေႃးၼႆၸိုင် မိူဝ်ႈၼႂ်းပီ 2011 ၼၼ်ႉ မိူင်းသီးရီးယႃးၶဝ်ၼႆႉၼႆႉ ၸမ်သုမ်းယၢၼ်ယၢၼ် မိူၼ်ၸိူင်ႉၼင်ႇ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ၸမ်သုမ်းၼၼ်ႉၶႃႈယဝ်ႉ။ ၵူၺ်းၵႃႈ ယူႇတီႈမိူင်းရတ်ႉသျႃးၶဝ်လႄႈ သမ်ႉတင်းမိူင်းဢီႇရၢၼ်ႇၶဝ်ၼႆႉၼႆႉ ၸွႆႈထႅမ် ၽၢႆႇတၢင်းၵၢၼ်ငိုၼ်း ၽၢႆႇတၢင်းၵၢၼ်သိုၵ်းလႄႈ ထိုင်မိူဝ်ႈပီ 2015 မႃးၼႆႉၼႆႉ ဢဝ်လူင်ပွင်ၸိုင်ႈသီးရီးယႃးၶဝ်ၼႆႉ ၶိုၼ်းပေႉၵႂႃႇထႅင်ႈၵမ်းၼိုင်ႈၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈၼႆႉၵေႃႈ တေႃႇၼင်ႇၼၼ်ၶႃႈဢေႃႈ။ ဝၢႆးလင် ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ႁုပ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃးၼႆႉၼႆႉ တႄႇပီ 2021 ၼၼ်ႉမႃးသေ ႁဵတ်းႁႂ်ႈမိူင်းႁူမ်ႈတုမ်မိူင်းမၢၼ်ႈၼႆႉ သုၵ်ႉသၵ်ႉၵႂႃႇ တင်းမူတ်းတင်းသဵင်ႈၼၼ်ႉၶႃႈယဝ်ႉ။ ၵူၼ်းၸိူဝ်းဢၼ်ၼႄၵၢင်ၸႂ် သၼ်ၶတ်းတေႃႇၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈ ၼႂ်းဝဵင်းၸိူဝ်းၼၼ်ႉၼၼ်ႉ ဢမ်ႇၶၢမ်ႇလႆႈ ဢမ်ႇယုမ်ႇဝႃႈ တေပေႉလႆႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈလႄႈ ဢွၼ်ၵၼ်မႃးႁူမ်ႈႁွမ်းၵၼ်တင်း ၸုမ်းလုၵ်ႉၽိုၼ်ႉ EAO ၶဝ်ၸိူဝ်းၼႆႉသေ မႃးသွၼ်ၵၢၼ်သိုၵ်း မႃးယိပ်းၵွင်ႈယိပ်းၵၢင်ႇသေ ယဝ်ႉၵေႃႈ ၶိုၼ်းလုၵ်ႉၽိုၼ်ႉတေႃႇ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ၼမ်မႃးၼၼ်ႉၶႃႈယဝ်ႉ။ ၽွင်းမိူဝ်ႈ PDF ၶဝ်လုၵ်ႉၶိုၼ်ႈသၼ်ၶတ်းတေႃႇ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၸိူဝ်းၼၼ်ႉၵေႃႈ ၸုမ်း EAO ၶဝ် မၢင်ၸုမ်းမၢင်ၸုမ်းၸိူဝ်းၼႆႉၼႆႉ ဢွၼ်ၵၼ်လုၵ်ႉသၼ်ၶတ်း ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈမိူၼ်ၵၼ် ယဝ်ႉၵေႃႈ တိုၵ်းယိုဝ်းၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈမိူၼ်ၵၼ်ၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၵေႃႈ တေမီးလၢႆးၽႅၼ်ၵၢၼ်တိုၵ်း 1027 ၼၼ်ႉၶႃႈယဝ်ႉ။ တေမႃးမိူဝ်ႈၼႂ်းဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ် ၸုမ်းဢူၺ်းလီသၢမ်ၸုမ်းၶဝ် မိူၼ်ၸိူင်ႉၼင်ႇ တပ်ႉသိုၵ်းရၶႅင်ႇ AA၊ တပ်ႉသိုၵ်းလွႆ TNLA သမ်ႉတင်း တပ်ႉၸုမ်းၵူဝ်းၵၢင်ႉ MNDAA ၶဝ် ဢွၼ်ၵၼ်လုၵ်ႉၽိုၼ်ႉၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈသေ ႁုပ်ႈယိုတ်းဢဝ်လႆႈ တပ်ႉၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈ တပ်ႉၼိုင်ႈယဝ်ႉတပ်ႉၼိုင်ႈ ယဝ်ႉၵေႃႈ ၸႄႈဝဵင်း ဝဵင်းၼိုင်ႈယဝ်ႉဝဵင်းၼိုင်ႈၼၼ်ႉသေ ႁဵတ်းႁႂ်ႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ သုမ်းသိုၵ်းမႃးတင်းၼမ်တင်းလၢႆ သုမ်းၸႄႈဝဵင်းမႃးတင်းၼမ်တင်းလၢႆၼၼ်ႉၶႃႈယဝ်ႉ။ ၵူၺ်းၵႃႈ ၼႂ်းၶၢဝ်းတၢင်း 5 ပီမႃးၼၼ်ႉၼႆႉ ယူႇတီႈၽၢႆႇၼႂ်းမိူင်းၶႄႇၶဝ်လႄႈသင် ၽၢႆႇၼႂ်းမိူင်းရတ်ႉသျႃးၶဝ်လႄႈသင် ၵမ်ႉၸွႆႈၸဵမ်ၵၢၼ်သိုၵ်းၵၢၼ်မိူင်း ယဝ်ႉၵေႃႈ ၵၢၼ်ငိုၼ်းတွင်းၸိူဝ်းၼႆႉမႃး တင်းၼမ်တင်းလၢႆၼၼ်ႉၶႃႈယဝ်ႉ။ ႁဵတ်းၼႆသေ ဢဝ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၼႆႉၼႆႉ ၶိုၼ်းငွၵ်ႈႁူဝ်မႃးၶိုၼ်းၼၼ်ႉၶႃႈယဝ်ႉ။ ဝၢႆးလင် 5 ပီမႃးၼႆႉတႄႉ ဢဝ်လၢႆးလုၵ်ႉၽိုၼ်ႉလူင် ၼႂ်းမိူင်းတႆးပွတ်းႁွင်ႇၸိူဝ်းၼၼ်ႉ ၵိုတ်းယိုတ်းၵႂႃႇပႅတ်ႈ တင်းမူတ်းတင်းသဵင်ႈၼၼ်ႉၶႃႈယဝ်ႉ။ ၸဝ်ႈဢႃႇၼႃႇမိူင်းသီးရီးယႃးၼၼ်ႉၵေႃႈ ပေႃးၶႃႈၶိုၼ်းမႃးတူၺ်းၶိုၼ်းၼႆ တႄႇပီ 2000 တေႃႇမႃးၽႅဝ် ပီ 2022 ၼႆႉၼႆႉ ႁဵတ်းပၢင်လိူၵ်ႈတင်ႈဢၼ်တူႉသေ ဢဝ်ဢႃႇသၢတ်ႈၶိုၼ်ႈပဵၼ်ၸွမ်ၸိုင်ႈၵႂႃႇ သီႇသိုပ်ႇၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၵေႃႈ ႁူမ်ႈဝႃႈၸတ်းႁဵတ်းပၢင်လိူၵ်ႈတင်ႈယူႇ ဝႃႈၼႆသေတႃႉၵေႃႈ မၼ်းၵႂႃႇၸွမ်းၶၵ်ႉၽႅၼ် ဢၼ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် တမ်းဝၢင်းဝႆႉၼၼ်ႉလႄႈ ႁဵတ်းႁႂ်ႈမိၼ်းဢွင်ႇလၢႆႇၼႆႉ ၶိုၼ်ႈမႃးပဵၼ်ၸွမ်ၸိုင်ႈလႆႈၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈသင်လႄႈ သမ်ႉႁတ်းဝႃႈထိုင်တၢၼ်ႇၼၼ်ႉၶႃႈလႃႇ ပေႃးဝႃႈၼႆၸိုင် ၸွမ်ပွင်ၸိုင်ႈၵူၼ်းမိူင်း ဢၼ်လိူၵ်ႈတင်ႈဝႆႉၼၼ်ႉၵေႃႈ ႁူမ်ႈဝႃႈပွႆႇဢိူဝ်ႈၼႆၵေႃႈ ဢမ်ႇႁတ်းပွႆႇတႄႉတႄႉ တိုၵ်ႉဢဝ်သိုၵ်းမၢၼ်ႈသေ ၵႂႃႇပႂ်ႉလူႇပႂ်ႉလွမ်ယူႇ ၵူႈၶၢဝ်းယၢမ်းၼၼ်ႉၶႃႈယဝ်ႉ။ ၽူႈၵူဝ်းၵုမ်လူင် ၼၢႆးဢွင်ႇသၢၼ်းသုၵျီႇၼၼ်ႉၵေႃႈ ဢမ်ႇႁတ်းပွႆႇ လုၵ်ႉဢဝ်တီႈၼႂ်းထွင်ႇသေ မႃးၶင်ၵိုၵ်းၶိုၼ်းထႅင်ႈၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၼႂ်းၸုမ်း UN ၼၼ်ႉၵေႃႈ ဢၼ်ၶဝ်ႁပ်ႉၽွင်းမၵ်းမၼ်ႈယူႇၼႆႉၼႆႉ တေပဵၼ်ၸွမ်ၸိုင်ႈလူင်ၵေႃႉၵဝ်ႇလႄႈ ၼၢႆးဢွင်ႇသၢၼ်းသုၵျီႇၼၼ်ႉၶႃႈယဝ်ႉ။ ယၢမ်းၼႆႉၼႆႉ ႁူမ်ႈဝႃႈ မိၼ်းဢွင်ႇလၢႆႇၼႆႉ မၼ်းပွႆႇဝႆႉၸွမ်ၸိုင်ႈၵေႃႉၵဝ်ႇ ဝႃႈၼႆသေတႃႉၵေႃႈ မၼ်းလႆႈၼႅင်ႈၶိုၼ်းယူႇၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးသိုပ်ႇတူၺ်းၶိုၼ်း မိူင်းသီးရီးယႃးၼၼ်ႉၵေႃႈ ပိူဝ်ႈၸုမ်းလုၵ်ႉၽိုၼ်ႉ ၼႂ်းမိူင်းသီးရီးယႃးၶဝ်ၸိူဝ်းၼၼ်ႉ လုၵ်ႉၽိုၼ်ႉတေႃႇၸဝ်ႈဢႃႇၼႃႇဢႃႇသၢတ်ႈၼၼ်ႉမႃးလႄႈ မိူဝ်ႈၼႂ်းပီ 2024 ၶၢဝ်းယၢမ်း 2 ပၢတ်ႈၸိူဝ်းၼႆႉၼႆႉ ႁဵတ်းႁႂ်ႈၸုမ်းလုၵ်ႉၽိုၼ်ႉၶဝ် ႁုပ်ႈယိုတ်းလႆႈဝဵင်းပွင်းမၼ်း တင်းၼမ်တင်းလၢႆသေ ဢဝ်ၸဝ်ႈဢႃႇၼႃႇဢႃႇသၢတ်ႈၼၼ်ႉၼၼ်ႉ ပၢႆႈၵႂႃႇမူၵ်းမႅပ်ႈဝႆႉယူႇ ၼႂ်းမိူင်းရတ်ႉသျႃးၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ဢၼ်မၼ်းဢုပ်ႉပိူင်ႇ ၼိူဝ်မိူင်းသီးရီးယႃးၼၼ်ႉၼၼ်ႉ တေလႆႈဝႃႈ တင်းႁိုင်မၼ်းမီးၵႂႃႇ 24 ပီၼၼ်ႉၶႃႈယဝ်ႉ။ တႃႇမၼ်းပဵၼ်လႆႈၸဝ်ႈဢႃႇၼႃႇၼင်ႇၼၼ်ၼၼ်ႉၵေႃႈ ဢၢႆႈမိူင်းရတ်ႉသျႃးၶဝ်လႄႈ မိူင်းဢီႇရၢၼ်ႇၶဝ် ၵမ်ႉၸွႆႈထႅမ်မၼ်းလႄႈ ၸင်ႇပဵၼ်လႆႈၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးဝၢႆႇတူၺ်းၶိုၼ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈၼႆႉၵေႃႈ တေႃႇၼင်ႇၼၼ်ၵူၺ်းၶႃႈဢေႃႈ။ တႃႇမိၼ်းဢွင်ႇလၢႆႇ တေသိုပ်ႇယိပ်းၵုမ်းၵမ်ၸိုင်ႈမိူင်းသေ မီးဢႃႇၼႃႇၼႂ်းမိုဝ်းမၼ်း တင်းမူတ်းတင်းသဵင်ႈၼႆႉၼႆႉ တေလႆႈဝႃႈ ၽၢႆႇမိူင်းၶႄႇလႄႈ မိူင်းရတ်ႉသျႃးၶဝ် ၸွႆႈထႅမ်ဝႆႉၼၼ်ႉၶႃႈယဝ်ႉ။ ၼင်ႇဢၼ်မိူင်းသီးရီးယႃးၶဝ် မီးဝႆႉၸုမ်းလုၵ်ႉၽိုၼ်ႉ တင်းၼမ်တင်းလၢႆၼၼ်ႉၵေႃႈ ယူႇတီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈ တိုၵ်ႉမီးၸုမ်းလုၵ်ႉၽိုၼ်ႉ တင်းၼမ်တင်းလၢႆမိူၼ်ၵၼ်ၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၸုမ်းလုၵ်ႉၽိုၼ်ႉ ဢၼ်မီးဝႆႉယူႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉသေ ဢၼ်ဢဵၼ်ႁႅင်းယႂ်ႇသေ တႃႉလႆႈတႃႉလႆႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈယူႇၼႆႉၼႆႉ ႁဝ်းၶႃႈတေလႆႈႁၼ် မိူၼ်ၸိူင်ႉၼင်ႇ ၸုမ်းတပ်ႉသိုၵ်းၶၢင် KIA ယဝ်ႉၵေႃႈ တပ်ႉသိုၵ်းရၶႅင်ႇ AA၊ တပ်ႉသိုၵ်းယၢင်း KNU၊ တပ်ႉသိုၵ်းၶျၢင်း၊ တပ်ႉသိုၵ်းယၢင်းလႅင် ၶဝ်ၸိူဝ်းၼႆႉၼၼ်ႉၶႃႈယဝ်ႉ။ လိူဝ်သေၼၼ်ႉ ဢမ်ႇၵႃး တိုၵ်ႉမီးထႅင်ႈ NUG PDF ၶဝ်ထႅင်ႈၸုမ်းၼိုင်ႈၼၼ်ႉၶႃႈယဝ်ႉ။ ပွင်ႇဝႃႈ ၸုမ်းၸိူဝ်းၼႆႉၼႆႉ တိုၵ်ႉလုၵ်ႉၽိုၼ်ႉသၼ်ၶတ်းတေႃႇ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈသေ တိုၵ်ႉတိုၵ်းတေႃးၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉၶႃႈယဝ်ႉ။ တၢင်ႇမူႇတၢင်ႇၸုမ်းၵေႃႈ တိုၵ်ႉမီးထႅင်ႈယူႇ ၵူၺ်းၵႃႈ တၢင်ႇမူႇတၢင်ႇၸုမ်းၸိူဝ်းၼၼ်ႉတႄႉ ၵမ်ႈၽွင်ႈၵေႃႈ တိုၵ်ႉၺႃးၽွင်းၸူႉဢဵၼ်ၸူႉႁႅင်းၶဝ်ယူႇၼၼ်ႉၶႃႈယဝ်ႉ။ ၵူၺ်းၵႃႈ ၶဝ်ဢမ်ႇတိုၵ်းၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၼႂ်းဝၼ်းမိူဝ်ႈၼႆႉ လီငၢမ်းဝႃႈၼႆၸိုင် ၸုမ်းလုၵ်ႉၽိုၼ်ႉလူင်ၸိူဝ်းၼၼ်ႉၼၼ်ႉ ဢမ်ႇတိုၵ်းႁင်းၶဝ်ၶေႃႈၶေႃႈ တေလႆႈဝႃႈ ၶဝ်ၶဝ်ႈႁႃႁူမ်ႈႁွမ်းၵၼ်သေ ၵွတ်ႇၶေႃးသၢၼ်မိုဝ်းၵၼ် ၵူႈၽၢႆႇၽၢႆႇယူႇၼၼ်ႉၶႃႈယဝ်ႉ။ လိူဝ်သေတပ်ႉသိုၵ်းရၶႅင်ႇ AA ယဝ်ႉ မူႇၸုမ်းလုၵ်ႉၽိုၼ်ႉလူင် ၵူႈမူႇၵူႈၸုမ်းၸိူဝ်းၼႆႉၼႆႉ ဢွၼ်ၵၼ်တင်ႈမႃးထႅင်ႈ SCEF ထႅင်ႈၼၼ်ႉၶႃႈယဝ်ႉ။ ၵူၺ်းၵႃႈ ပေႃးႁဝ်းၶႃႈၶိုၼ်းမႃးတူၺ်းၶိုၼ်း ၼႂ်း NUG ၶဝ် လီလီငၢမ်း ပေႃးၼႆၸိုင် ႁူမ်ႈဝႃႈတင်ႈတူဝ်ပဵၼ် မိူၼ်ၸိူင်ႉၼင်ႇ လူင်ပွင်ၸိုင်ႈဝႆႉ ဝႃႈၼႆသေတႃႉၵေႃႈ ဢႃႇၼႃႇၶဝ် တႃႇတေသုမ်ႇငမ်းလႆႈၼိူဝ် ၸုမ်းလုၵ်ႉၽိုၼ်ႉ ၵူႈမူႇၵူႈၸုမ်းၼၼ်ႉတႄႉ ဢမ်ႇပႆႇႁၼ်မီးမႃး။ ပွင်ႇဝႃႈ တႃႇၸုမ်းမၼ်းလႄႈသင် တႃႇတပ်ႉသိုၵ်းမၼ်းလႄႈသင် တေၵႅၼ်ႇၶႅင်ၵႂႃႇ ၼႂ်းဝၼ်းမိူဝ်းၼႃႈၼႆႉၼႆႉ တိုၵ်ႉပဵၼ်ငဝ်းလၢႆး ဢၼ်ၸွင်ႇသီႇၸွင်ႇၸႅင်ႈဝႆႉၼၼ်ႉၶႃႈယဝ်ႉ။ ဢူးဝိၼ်းမိၼ်း ဢၼ်ၶဝ်တင်ႈဝႆႉပဵၼ်ၸွမ်ၸိုင်ႈၶဝ်ၼၼ်ႉၵေႃႈ တေလႆႈဝႃႈ ငဝ်းလၢႆးမၼ်း တိုၵ်ႉမီးဝႆႉယူႇ ၼႂ်းၵမ်မိုဝ်းၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈၶဝ်ၼၼ်ႉၶႃႈယဝ်ႉ။ သွင်ၶိင်းၼႆႉသမ်ႉ တေၶိုၼ်းမႃးဢွၼ်ႁူဝ်ၶဝ်သေ လုၵ်ႉၽိုၼ်ႉသၢၼ်ၶတ်းတေႃႇ ၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈၶဝ် မိူၼ်ၸိူင်ႉၼင်ႇ ၶဝ်မုင်ႈမွင်းဝႆႉၼၼ်ႉႁိုဝ်ၼႆၼၼ်ႉၵေႃႈ ႁဝ်းၶႃႈတေလႆႈမႃးပႂ်ႉတူၺ်းၸွမ်းၵၼ် ၶိုတ်းၶိုတ်းၸမ်ၸမ်ၶႃႈဢေႃႈ။ ပေႃးၶႃႈၶိုၼ်းမႃးတူၺ်းၶိုၼ်း လုၵ်ႈၸုမ်း SCEF ၼၼ်ႉ လီလီငၢမ်း ပေႃးၼႆၸိုင် ဢၼ်ပေႉတူဝ်လီၼႃႇလိူဝ်သေပိူၼ်ႈတႄႉၵေႃႈ တေပဵၼ်တပ်ႉသိုၵ်းၶၢင် KIA ၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၸုမ်းလုၵ်ႉၽိုၼ်ႉ ဢၼ်ဢမ်ႇၶဝ်ႈပႃးၼႂ်း SCEF ၼၼ်ႉသေ ယဝ်ႉၵေႃႈ လုၵ်ႉတိုၵ်းယူႇႁင်းမၼ်းၼႆႉ ႁဝ်းၶႃႈတေလႆႈႁၼ်ဝႃႈပဵၼ် တပ်ႉသိုၵ်းရၶႅင်ႇ AA ၶဝ်ၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈတပ်ႉသိုၵ်းရၶႅင်ႇ AA ၶဝ်ၼႆႉၼႆႉ ၸမ်ၽႅဝ်ပဝ်ႉမၢႆႁင်းၵူၺ်းမၼ်းယူႇယဝ်ႉလႄႈ ယုမ်ႇဝႃႈ ဢဵၼ်ႁႅင်းမၼ်းၼၼ်ႉ တေလႆႈၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈ ၼႂ်းၸႄႈမိူင်းမၢၼ်ႈယူႇၼၼ်ႉၶႃႈယဝ်ႉ။ ၽၢႆႇၵွင်ႇသီႇသိုၵ်းမၢၼ်ႈၶဝ် ၸိူဝ်းဢၼ်ၶတ်းၸႂ်ထူဝ်းၶဝ်ႈမိူဝ်းတၢင်း ၼႂ်းၸႄႈမိူင်းရၶႅင်ႇ ထူဝ်းၶဝ်ႈမိူဝ်းတၢင်းလိၼ်ၸိူဝ်းၼၼ်ႉတႄႉၵေႃႈ မိူဝ်းၵမ်းလႂ်ၵေႃႈ သုမ်းၵမ်းၼၼ်ႉၼၼ်ႉၶႃႈယဝ်ႉ။ ဢၼ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ဢဝ်ပေႉလႆႈၼႆႉၼႆႉ တေႃႈတေမီးသၢႆၵၢၼ်ႁိူဝ်းမိၼ်ၶဝ်ၵူၺ်းၼၼ်ႉၶႃႈယဝ်ႉ။ ၵူၺ်းၵႃႈ ၸႄႈဝဵင်းလူင် ၼႂ်းၸႄႈမိူင်းရၶႅင်ႇ ဢၼ်ၵိုတ်းယူႇထႅင်ႈသၢမ်ဝဵင်းသေ ပဵၼ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် ဢုပ်ႉပိူင်ႇဝႆႉယူႇၼၼ်ႉၵေႃႈ တပ်ႉသိုၵ်းရၶႅင်ႇ AA ၶဝ်ၼႆႉ ဝႅတ်ႉၼႃႈဝႅတ်ႉလင်သေ ယဝ်ႉၵေႃႈ တိုၵ်းတေႃးၸူးယူႇ ၵူႈဝၼ်းၵူႈဝၼ်းၼၼ်ႉၶႃႈယဝ်ႉ။ မၢင်ၵမ်းသုမ်း မၢင်ၵမ်းပေႉသေ ပွင်ႇဝႃႈ တိုၵ်ႉတဝ်ႉလႆႈဢဵၼ်ႁႅင်းၵၼ်ယူႇၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးႁုပ်ႈတူၺ်း တင်းမူတ်းမူတ်းသေ လၢတ်ႈၶိုၼ်းပေႃးၼႆၸိုင် ၸုမ်းလုၵ်ႉၽိုၼ်ႉလူင် ဢၼ်လုၵ်ႉၽိုၼ်ႉၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ယူႇၼႆႉၼႆႉ တေလႆႈဝႃႈ တိုၵ်ႉၵိုတ်းထႅင်ႈ တင်းၼမ်တင်းလၢႆယူႇ။ ၸွင်ႇၸုမ်းလုၵ်ႉၽိုၼ်ႉၸိူဝ်းၼႆႉၼႆႉ တေဢဝ်ပေႉလႆႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် မိူၼ်ၼင်ႇ ၸုမ်းလုၵ်ႉၽိုၼ်ႉၼႂ်းမိူင်းသီးရီးယႃးၶဝ် ဢဝ်ပေႉလႆႈ ဢႃႇသၢတ်ႉ လူင်ပွင်ၸိုင်ႈ ၸဝ်ႈဢႃႇၼႃႇမိူင်းသီးရီးယႃးၶဝ်ၼၼ်ႉႁိုဝ်ၼႆၼၼ်ႉၵေႃႈ ႁဝ်းၶႃႈ ပႂ်ႉမႃးတူၺ်းၸွမ်းၵၼ် ၶိုတ်းၶိုတ်းၸမ်ၸမ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ ပေႃးၶႃႈၶိုၼ်းမႃးတူၺ်းၶိုၼ်း ႁူမ်ႈဝႃႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉၼႆႉ ယုၵ်ႉတူဝ်ႁႅၼ်ႁူဝ်ၶဝ်မႃးလႆႈယူႇဢိတ်းဢိတ်း ဝႃႈၼႆသေတႃႉၵေႃႈ ၵူၺ်းၵႃႈ ဝဵင်းၸိူဝ်းဢၼ်ၶဝ်လႆႈသုမ်းၵႂႃႇၸိူဝ်းၼၼ်ႉၼၼ်ႉ တိုၵ်ႉၵိုတ်းယူႇထႅင်ႈ တင်းၼမ်တင်းလၢႆၼၼ်ႉၶႃႈယဝ်ႉ။ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်သေ တေဢဝ်ပေႉလႆႈ ၸုမ်းလုၵ်ႉၽိုၼ်ႉမၼ်း ၵူႈမူႇၵူႈၸုမ်းၵႂႃႇတႄႉယူႇႁႃႉ ဢမ်ႇၼၼ်ၵေႃႈ ၸုမ်းလုၵ်ႉၽိုၼ်ႉလူင်မၼ်း ၵူႈမူႇၵူႈၸုမ်းၸိူဝ်းၼၼ်ႉ သမ်ႉတေဢဝ်ပေႉမၼ်းၵႂႃႇလႆႈႁိုဝ်ၼႆၼၼ်ႉၵေႃႈ ႁဝ်းၶႃႈ ပႂ်ႉမႃးတူၺ်းၸွမ်းၵၼ် ၶိုတ်းၶိုတ်းၸမ်ၸမ်ၶႃႈၼေႃႈ။ ၸွမ်းၼင်ႇၶေႃႈထတ်းသၢင် ဢၼ်မီးဝႆႉဝႃႈ ငဝ်းလၢႆးမိူင်းၸဝ်ႈဢႃႇၼႃႇသွင်မိူင်းၼႆၼၼ်ႉ တေသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈပႂ်ႉႁပ်ႉထွမ်ႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၺႃးၵၼ်ၼႆႉ လၢႆဝၼ်းယဝ်ႉ ဢမ်ႇလႆႈမႃးႁူပ်ႉထူပ်းၺႃးၵၼ်ၶႃႈၼေႃႈ။ ယွၼ်ႉပိူဝ်ႈဢွၵ်ႇၶၢဝ်းတၢင်းၵႂႃႇတီႈၵွင်းမိူင်း တီႈလႅၼ်လိၼ်တႆးလႄႈထႆးၶႃႈၼေႃႈ။ ၵူၺ်းၵႃႈ လၢႆဝၼ်းမႃးၼႆႉၵေႃႈ ၵႂႃႇတၢင်းပုၼ်ႉၵေႃႈ ႁဝ်းဝႃႈ ယႃႇသီႇဢုတုမၼ်းလႅၵ်ႈလၢႆႈၶႃႈၼေႃႈ၊ ၵေႃႈတေပဵၼ်ဝတ်းပဵၼ်ဢၼ်ဢိတ်းၼိုင်ႈ၊ သဵင်ၵေႃႈတေဢမ်ႇပေႃး ၸႅင်ႈလႅင်းလီၶႃႈၼေႃႈ၊ တေမီးသဵင်ႁၢပ်ႇဢိတ်းၼိုင်ႈၶႃႈၼႃႈ။ တၢင်းပုၼ်ႉၵေႃႈ ၶီႈၾုၼ်ႇၵေႃႈၼမ်ႁႅင်းၼႃႇ ၵေႃႈလွင်ႈၼိုင်ႈၼႆၼေႃႈ။ ယဝ်ႉၵေႃႈ ယႃႇသီႇဢုတုမၼ်းၵေႃႈ ႁဝ်းလုၵ်ႉတီႈမိူင်းဢၼ်မႆႈၵႂႃႇ သမ်ႉၵႂႃႇတီႈမိူင်းဢၼ်ၵတ်းၼႆႉ မၼ်းႁဵတ်းႁႂ်ႈႁဝ်းၶႃႈ ပႃးယူႇတီႈႁဝ်းၶႃႈ ဢမ်ႇၵိုင်ႉၵၢင်ႉ ပိၼ်ႇလႅၵ်ႈလၢႆႈၸွမ်း ယႃႇသီႇဢုတုမၼ်းလႆႈၼႃႈၶႃႈၼေႃႈ။ ၵေႃႈႁဵတ်းႁႂ်ႈသဵင်ၵေႃႈတေႁႅပ်ႇဢိတ်းၼိုင်ႈ။ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈတေပွင်ႇၸႂ်ပၼ်ၶႃႈၼေႃႈ။ တေမႃးမိူဝ်ႈၸဝ်ႉၵေႃႈဝႃႈ သဵင်ၵေႃႈပႆႇပေႃးၶႅမ်ႉလႅပ်ႈပႂ်ႉထႅင်ႈဢိတ်းဢွၼ်ႇၼိုင်ႈ။ ၵူၺ်းၵႃႈ သမ်ႉၶုၵ်းၸႂ်လႆႈ ၶႆႈၸႂ်ထိုင် ပီႈၼွင်ႉၶဝ်ၵေႃႈ လႆႈမႃးထူပ်းၺႃးၵၼ် ၶမ်ႈၶိုၼ်းၼႆႉၶႃႈၼေႃႈ။ သဵင်ၵေႃႈတေဢမ်ႇပေႃးၸႅင်ႈလႅင်းလီၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇတၢင်းၼွၵ်ႈမိူင်း ဢၼ်ပဵၼ်ဢီႇရၢၼ်းလႄႈဢမေႇရိၵၢၼ်ႇထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈမိူင်းသွင်မိူင်းၼႆႉ ပဵၼ်မိူင်းမႁႃႇဢမ်းၼၢတ်ႈတၢင်းၵၢၼ်သိုၵ်း။ ဢမေႇရိၵၢၼ်ႇၵေႃႈ ပဵၼ်ဝႆႉမၢႆၼိုင်ႈၶွင်ၵမ်ႇၽႃႇၶႃႈၼေႃႈ။ မိူၼ်ၸိူင်ႉၼင်ႇဢီႇရၢၼ်းၵေႃႈ ပဵၼ်မိူင်းမႁႃႇဢမ်းၼၢတ်ႈတၢင်းၵၢၼ်သိုၵ်း ႁႅင်းသိုၵ်းၼပ်ႉလၢၼ်ႉၵေႃႉမၼ်းၶႃႈၼေႃႈ။ ယွၼ်ႉၼၼ်လႄႈ တႄႉဝႃႈ ပၢင်တိုၵ်းၵၼ်ၼႆႉ ပေႃးမႃးတူၺ်းၼႆႉ လွင်ႈဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶိတ်ႇသဵၼ်ႈတၢႆဝႆႉဝႃႈ ပေႃးဢီႇရၢၼ်းဢမ်ႇႁဵတ်းၸွမ်းၶေႃႈတူၵ်းလူင်း ပေႃးဢီႇရၢၼ်းဢမ်ႇႁဵတ်းၸွမ်းၶေႃႈတူၵ်းလူင်း တေတိုၵ်းတေႃႇဢမေႇရိၵၢၼ်ႇ ႁႂ်ႈပေႃးသုတ်းႁူၼ်လင်ၵႂႃႇ မိူၼ်ၼင်ႇမိူဝ်ႈ 100 ပီပူၼ်ႉမႃးၼႆႉ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ဢမေႇရိၵၢၼ်ႇၼႆႉ ပႆႇၶဝ်ႈတိုၵ်းဢီႇရၢၼ်း တႄႉတႄႉဝႃႈဝႃႈၼေႃႈ ဝၢႆးသေလႆႈမီးလွင်ႈၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းၶႃႈၼေႃႈ။ တႄႉတႄႉမၼ်းတႄႉၵေႃႈ ၵိုတ်းတိုၵ်းၵၼ် 14 ဝၼ်းၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၵေႃႈပူၼ်ႉမႃးယဝ်ႉ။ ဢမေႇရိၵၢၼ်ႇၵေႃႈ တိုၵ်ႉယိုၼ်ႈ လွင်ႈတၢင်းဢၼ်တီႈဢီႇရၢၼ်းတေယွမ်းႁဵတ်းၸွမ်းလႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢီႇရၢၼ်းၵေႃႈ ပႆႇယွမ်းႁဵတ်းၸွမ်း။ ပွင်ႇဝႃႈ တင်းသွင်ၽၢႆႇၼႆႉ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်ၶႃႈၼေႃႈ။ ပဵၵ်ႉသမ်ႉဝႃႈ ဢမ်ႇတိုၵ်းၵၼ်တၢင်းၵၢင်ႁၢဝ်ၼႆသေတႃႉၵေႃႈ တၢင်ႇၽၢႆႇၵေႃႈ တၢင်ႇပိၵ်ႉပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းပိၵ်ႉတၢင်းၼႂ်း ဢမေႇရိၵၢၼ်ႇပိၵ်ႉတၢင်းၼွၵ်ႈၼေႃႈ၊ မၼ်းၸင်ႇဝႃႈ ထၢပ်ႈၼွၵ်ႈထၢပ်ႈၼႂ်းၵၼ်ၼၼ်ႉၶႃႈၼေႃႈ။ ဢၼ်ပဵၼ်တီႈဢီႇရၢၼ်းပိၵ်ႉၼၼ်ႉသမ်ႉ ဢၼ်ပဵၼ်ဢူၺ်းလီဢမေႇရိၵၢၼ်ႇလႄႈ ၶွင်ႁိူဝ်းၶွင်ဢမေႇရိၵၢၼ်ႇၼၼ်ႉ တေဢမ်ႇလႆႈလႅၼ်ႈလတ်းၽၢၼ်ႇပၢင်ႇလၢႆႇႁေႃးမုတ်ႉ။ ဢၼ်ၼၼ်ႉတေပဵၼ်တီႈဢီႇရၢၼ်းၶဝ်ပိၵ်ႉဝႆႉၶႃႈၼေႃႈ။ ၵေႃႈၼႆ ပေႃးပဵၼ်တၢင်ႇမိူင်း တေလႆႈၸၢႆႇငိုၼ်းပၼ်ဢီႇရၢၼ်းသေၵေႃႈ ၸင်ႇၵွႆႈၸၢင်ႈလတ်းၽၢၼ်ႇ။ ၵူၺ်းၵႃႈ ပေႃးပဵၼ်ဢူၺ်းလီၶွင်ဢမေႇရိၵၢၼ်ႇ မိူၼ်ဢၼ်ဝႃႈ တေပဵၼ်တင်းသႃႇဢူႇၶဝ် UAE ၶဝ် တင်းတၢင်းဝၼ်းဢွၵ်ႇၵၢင် လၢႆလၢႆမိူင်း တီႈပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼၼ်ႉတႄႉၵေႃႈ ဢမ်ႇပႆႇလႅၼ်ႈလႆႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၵေႃႈၼႆ ဢမေႇရိၵၢၼ်ႇၵေႃႈ ယိုတ်းဝႆႉ ပၢင်ႇလၢႆႇႁေႃးမုတ်ႉ ထၢပ်ႈၼွၵ်ႈၼၼ်ႉၶႃႈၼေႃႈ။ ၼႂ်းထၢပ်ႈၼွၵ်ႈၼၼ်ႉ ပေႃးပဵၼ်ႁိူဝ်းဢီႇရၢၼ်း လႅၼ်ႈလတ်းၽၢၼ်ႇမႃးၼႆ ဢမေႇရိၵၢၼ်ႇၶဝ်ၵေႃႈ ဢမ်ႇပၼ်ႁႂ်ႈႁိူဝ်းဢီႇရၢၼ်းၼႆႉ လႅၼ်ႈလတ်းၽၢၼ်ႇ ႁိူဝ်းဢၼ်လႂ်သေဢမ်ႇဝႃႈ ပေႃးမၼ်းၵဵဝ်ႇၶွင်ႈမိူင်းဢီႇရၢၼ်း လႄႈ တေၸၢင်ႈတေႃႉတၢင်ႇၵၢၼ်ၵႃႉၶၢႆပၼ်ဢီႇရၢၼ်း ဢၼ်ၼႆႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ ပိၵ်ႉဢိုတ်းႁၢမ်ႈဝႆႉၶႃႈၼေႃႈ။ ၵေႃႈၼႆ မိူၼ်ၸိူင်ႉၼင်ႇ ႁိူဝ်းဢီႇရၢၼ်း ဢၼ်လႅၼ်ႈယူႇၼႂ်းၼႃႈၼမ်ႉဢေးသျႃးၶႃႈၼေႃႈ၊ မိူၼ်ၸိူင်ႉၼင်ႇ တၢင်းပၢင်ႇလၢႆႇဢိၼ်းတီးယႃးၼႆႉၵေႃႈ ဢီႇရၢၼ်းၶဝ် ဢမေႇရိၵၢၼ်ႇၶဝ်ၵေႃႈ ၸွမ်းၺွပ်းႁိူဝ်းဢီႇရၢၼ်းထႅင်ႈၶႃႈၼေႃႈ။ ပွင်ႇဝႃႈ ဢမေႇရိၵၢၼ်ႇၼၼ်ႉ တေဢမ်ႇၸႂ်ႉႁႅင်းသိုၵ်းတိုၵ်းဢီႇရၢၼ်းၵမ်းသိုဝ်ႈ၊ ၵူၺ်းၵႃႈ တေပိၵ်ႉဢိုတ်းပႅတ်ႈ လွင်ႈၸွႆႈထႅမ်ဢီႇရၢၼ်း ဢမ်ႇဝႃႈတေပဵၼ်မၢၵ်ႇမိုဝ်းၸိုၼ်းယၢမ်း တီႈတေၶဝ်ႈမႃးထိုင်မိုဝ်းဢီႇရၢၼ်းၼႆႉ ဢမ်ႇဝႃႈတေပဵၼ်ငိုၼ်းတွင်း ၵၢၼ်ၵႃႉၶၢႆ တႃႇတေဢဝ်ငိုၼ်းၼၼ်ႉမႃးၸႂ်ႉၼႂ်းပၢင်တိုၵ်းၼႆႉ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ်ပိၵ်ႉႁႅတ်ႉဝႆႉၵူႈၽၢႆႇၶႃႈၼေႃႈ။ မိူဝ်ႈလဵဝ်ၼႆႉ မိူင်းဢီႇရၢၼ်းၼႆႉ ငိုၼ်းၶဝ်ၵေႃႈ ဢမ်ႇမီးၵႃႈမီးၶၼ် လိူဝ်ၼၼ်ႉၵႃႈၼႆႉ မိူၼ်ၸိူင်ႉၼင်ႇ ၸဝ်ႈၼႃႈတီႈ မိူၼ်ၸိူင်ႉၼင်ႇ သိုၵ်းၶဝ်ၼႆႉ ယေးၶဝ်ၼႆႉ ၸိူဝ်းၼႆႉ ဢီႇရၢၼ်းၼႆႉ ဢမ်ႇမီးငိုၼ်းတႃႇတေမႃးၸၢႆႇပၼ်ယဝ်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉပဵၼ်လွၵ်းလၢႆးသဵၼ်ႈတၢင်း ပၢင်တိုၵ်းဢၼ်ၼိုင်ႈ။ ဢၼ်ၼႆႉတေပဵၼ်ပၢင်တိုၵ်းတၢင်းၵၢၼ်ပၢႆးမၢၵ်ႈမီး ဢဝ်ၵၢၼ်ပၢႆးမၢၵ်ႈမီးၼႆႉ ပိၵ်ႉပႅတ်ႈဢီႇရၢၼ်းၵူႈၽၢႆႇၽၢႆႇၶႃႈၼေႃႈ။ ၵေႃႈၼႆ မိူင်းလႂ် တီႈတေၵႃႉၶၢႆတေႃႇဢီႇရၢၼ်း ဢမေႇရိၵၢၼ်ႇၵေႃႈတေၶိုၼ်ႈၶွၼ်ႇ။ သင်ဝႃႈႁိူဝ်းလမ်းလႂ် တီႈမၼ်းၵဵဝ်ႇၶွင်ႈဢီႇရၢၼ်း လႄႈလွင်ႈၵၢၼ်ၵႃႉၶၢႆ ဢမေႇရိၵၢၼ်ႇၵေႃႈတေၺွပ်းတီႈ တေတီႉၺွပ်းၼႆႉ။ ဢၼ်ၼၼ်ႉၵေႃႈပဵၼ်လွင်ႈတၢင်းဢၼ်တီႈႁဵတ်းႁႂ်ႈဢီႇရၢၼ်းၼႆႉ မိူဝ်ႈလဵဝ်ၼႆႉ ဢီႇရၢၼ်းၶဝ်ၼႆႉ တႅၵ်ႇၵႂႃႇပဵၼ်သၢမ်ၽၢႆႇၶႃႈၼေႃႈ။ ဢီႇရၢၼ်းၼႆႉ တႅၵ်ႇၵႂႃႇပဵၼ်သၢမ်ၽၢႆႇ။ ဢမ်ႇပေႃးဝႃႈၵေႃႈ ဢီႇရၢၼ်းၼႆႉ လႅပ်ႈတေလူမ်ႉၸူမ် ႁဵတ်းႁႂ်ႈမိူင်းဢီႇရၢၼ်းၼၼ်ႉ ၶိုၼ်းတိုၵ်းၵၼ်ၶိုၼ်း။ ၵူၼ်းၼႂ်းမိူင်းဢီႇရၢၼ်းၼင်ႇၵၼ် မိူၼ်ၸိူင်ႉၼင်ႇ လၢႆလၢႆၸၢဝ်းၶိူဝ်းလႄႈ တင်းလူင်ပွင်ၸိုင်ႈၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ် ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ထႅင်ႈၽၢႆႇၵၢၼ်မိူင်း သမ်ႉၶႂ်ႈဢုပ်ႇဢမေႇရိၵၢၼ်ႇ။ ၵမ်းၼႆႉ ၽၢႆႇၵၢၼ်သိုၵ်း မိူၼ်ၸိူင်ႉၼင်ႇ IRGC ၼႆႉသမ်ႉ ၶႂ်ႈတိုၵ်း။ ၵမ်းၼႆႉ ပေႃးတိုၵ်းၼႆ ၽၢႆႇၵၢၼ်မိူင်းၶဝ်ၼႆႉသမ်ႉ တေမီးလွင်ႈတုမ်ႉတိူဝ်ႉႁႅင်းဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵၢၼ်ၵႃႉတၢင်းၶၢႆၼႆႉ မိူဝ်ႈလဵဝ်ၼႆႉ မၼ်းထိုင်လႆႈၼႂ်းမိုဝ်းဢီႇရၢၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇ တေၵႂႃႇၸွႆႈဢီႇရၢၼ်းၵေႃႈဢမ်ႇလႆႈၶႃႈၼေႃႈ။ ပေႃးဝႃႈၶႄႇၼႆႉၵႂႃႇၸွႆႈဢီႇရၢၼ်း ဢမေႇရိၵၢၼ်ႇၵေႃႈတေပိၵ်ႉပႅတ်ႈ တေၶိုၼ်ႈၶွၼ်ႇၶႄႇ။ ဢၼ်ၼၼ်ႉၵေႃႈလွင်ႈၼိုင်ႈ ႁဵတ်းႁႂ်ႈၶႄႇၼႆႉၵေႃႈ ယွၼ်ႉပိူဝ်ႈၶႄႇၼႆႉ ႁဵတ်းၵေႃႉတေႃႇၵူႈမိူင်းမိူင်းၶႃႈၼေႃႈ။ ဝႃႈတေပဵၼ်ဢမေႇရိၵၢၼ်ႇၼႆႉ တင်းယူးရူပ်ႉၶဝ်ၼႆႉ ပႃးတင်းဢူၺ်းလီၶွင်မၼ်းၼႆႉ မၼ်းၵႃႉၶၢႆတေႃႇၵူႈမိူင်း။ ၵူၺ်းၵႃႈ သမ်ႉတေမႃးႁၵ်ႉသႃဝႆႉဢီႇရၢၼ်းမိူင်းလဵဝ်ၼႆႉ ဢၼ်ၼႆႉၶႄႇၵေႃႈဢမ်ႇယွမ်းလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇၼႆႉၵေႃႈ မိပ်ႇႁႂ်ႈဢီႇရၢၼ်းၼႆႉ ဢုပ်ႇဢူဝ်းတေႃႇဢမေႇရိၵၢၼ်ႇ။ ၵမ်းၼႆႉ ၶႄႇၼႆႉ မၼ်းတေဢဝ်ႁႅင်းသိုၵ်းၶဝ်ႈၸွႆႈၵေႃႈ ဢမ်ႇႁတ်းယဝ်ႉၶႃႈၼေႃႈ။ ပေႃးဝႃႈဢဝ်ႁႅင်းသိုၵ်းၶဝ်ႈၸွႆႈၼႆႉ မၼ်းတေပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်။ ၵမ်းၼႆႉ ပေႃးဢမ်ႇဢဝ်ႁႅင်းသိုၵ်းၶဝ်ႈၸွႆႈ ဢီႇရၢၼ်းၵေႃႈ ဢမ်ႇမီးသင်တႃႇတေတေႃႇလွင်းတေႃႇဢမေႇရိၵၢၼ်ႇလႆႈ။ ၼိုင်ႈ ဢီႇရၢၼ်းၼႆႉ ႁူဝ်ၶႅင်ၵႂႃႇတီႈၵေႃႈ ၽၢႆႇၼႂ်းမိူင်းဢီႇရၢၼ်းၼၼ်ႉ တေၶိုၼ်းတိုၵ်းၵၼ် ၶိမ်ၵၼ်ၶိုၼ်း။ မိူဝ်ႈလဵဝ်ၼႆႉ ၶၢဝ်းယၢမ်းတီႈဢၼ်ဢီႇရၢၼ်းၶဝ်ၼင်ႇၵၼ် သုၵ်ႉသၵ်ႉၵၼ်ၶႃႈၼေႃႈ။ ယွၼ်ႉပိူဝ်ႈမီးလၢႆၽၢႆႇၶႃႈၼေႃႈ။ လၢင်ႇမၢင်ၽၢႆႇၵေႃႈ ႁၼ်ဝႃႈ ၶႄႇၵေႃႈဢမ်ႇၸွႆႈတႄႉတႄႉ ရတ်ႉသျႃးၵေႃႈဢမ်ႇႁတ်းၸွႆႈတႄႉတႄႉဢႃႈ။ ပေႃးတေဢဝ်ႁူဝ်ၶႅင် မိူၼ်ၸိူင်ႉၼင်ႇ IRGC လႄႈ ၸုမ်း မူဝ်ႇၸတပႃႇ ၶႃႇမၼေႇဢီႇ ၶဝ်ၼႆႉတႄႉၵေႃႈ တေႁဵတ်းႁႂ်ႈဢီႇရၢၼ်းၼႆႉ ၵူၼ်ႇပင်းယဝ်ႉၼႆ ၼႂ်းၵူၼ်းၼႂ်းမိူင်းဢီႇရၢၼ်းၼႆႉၵေႃႈ ဢွၼ်ၵၼ်မႆႈၸႂ်မႃး ၵေႃႈႁႃလွၵ်းလၢႆး တႃႇတေၶိုၼ်းၶိမ်ဢႃႇၼႃႇၵၼ်ၶိုၼ်းၶႃႈၼေႃႈ။ ပွင်ႇဝႃႈ ၼႂ်းမိူင်းဢီႇရၢၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တေမီးယူႇသၢမ်ၽၢႆႇဢမ်းၼၢတ်ႈ။ ဢမ်းၼၢတ်ႈၽၢႆႇၼိုင်ႈၼႆႉတႄႉ ပဵၼ်တပ်ႉသိုၵ်းလူင်ပွင်ၸိုင်ႈၶွင်ဢီႇရၢၼ်း ဢၼ်ယူႇၽၢႆႇတႂ်ႈၵၢၼ်မိူင်း။ ၵမ်းၼႆႉ ထႅင်ႈတပ်ႉသိုၵ်းဢၼ်ၼိုင်ႈသမ်ႉ ယူႇၽၢႆႇတႂ်ႈ မူဝ်ႇၸတပႃႇ ၶႃႇမၼေႇဢီႇ ဢဝ်ၼႅဝ်းတၢင်းသႃႇသၼႃႇသေလႄႈ ဢုပ်ႉပိူင်ႇၽွင်းငမ်းမိူင်း။ ၼႆႉၵေႃႈႁွင်ႉဝႃႈ တပ်ႉသိုၵ်း IRGC ၶႃႈၼေႃႈ။ တပ်ႉသိုၵ်းဢီႇရၢၼ်းၼႆႉ တေမီးယူႇတပ်ႉသိုၵ်းသွင်တပ်ႉသိုၵ်းၶႃႈ။ တပ်ႉသိုၵ်းဢၼ်ၼိုင်ႈၼႆႉတႄႉၵေႃႈ ပဵၼ်တပ်ႉသိုၵ်းလူင်ပွင်ၸိုင်ႈ၊ တပ်ႉသိုၵ်းဢၼ်ၼိုင်ႈသမ်ႉ ပဵၼ်တပ်ႉသိုၵ်းဢၼ်ယူႇၵႅတ်ႇၶႄသႃႇသၼႃႇ ဢၼ်ႁဵတ်းၸွမ်းၼႅဝ်းတၢင်းသႃႇသၼႃႇ ပဵၼ်တပ်ႉသိုၵ်းၶွင် ဢႃႇယႃႇတူဝ်ႇလႃႇ ၶႃႇမၼေႇဢီႇ ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႂ်ႈၶိုၼ်းတႅၵ်ႇၵၼ်ၶိုၼ်း။ ၵမ်းၼႆႉ ထႅင်ႈၽၢႆႇၼိုင်ႈသမ်ႉ ပဵၼ်တပ်ႉသိုၵ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇ ၸၢဝ်းၶိူဝ်း ဢၼ်ႁႅင်းယႂ်ႇလိူဝ်ပိူၼ်ႈၶႃႈၼေႃႈ။ မီးတပ်ႉသိုၵ်းၸၢဝ်းၶိူဝ်းထႅင်ႈၼႆ မိူဝ်ႈလဵဝ်ၼႆႉ ပဵၼ်ၵႂႃႇဝႆႉသၢမ်ၽၢႆႇၶႃႈၼေႃႈ။ တပ်ႉသိုၵ်းၸၢဝ်းၶိူဝ်းတႄႉ ဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇ တဵမ်တူဝ်ၶႃႈ။ ၵမ်းၼႆႉ ဢၼ်ပဵၼ်တပ်ႉသိုၵ်းလူင်ပွင်ၸိုင်ႈဢီႇရၢၼ်း ဢၼ်ဢမ်ႇလႆႈယူႇၽၢႆႇတႂ်ႈ ဢႃႇယႃႇတူဝ်ႇလႃႇ ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၶိုၼ်ႈမႃးမီးဢမ်းၼၢတ်ႈ တႃႇတေမီးဢမ်းၼၢတ်ႈလႆႈၼၼ်ႉၵေႃႈ လႅပ်ႈတေၵိူင်းၸူး တႃဝၼ်းတူၵ်း မၼ်းၵေႃႈ ဢမေႇရိၵၢၼ်ႇၶႃႈၼေႃႈ လႅပ်ႈတေၵႂႃႇပဵၼ်ၼႅဝ်းၼၼ်ႉ။ ၵေႃႈလႆႈ IRGC ၼႆႉသမ်ႉ ဢဝ်လွၵ်းလၢႆးႁူဝ်ၶႅင်သေ တေႃႇသူႈ မိူဝ်ႈလဵဝ်ၼႆႉ ဢၼ်တိုၵ်ႉမီးႁႅင်းဝႆႉယူႇၼႆႉၵေႃႈ တေပဵၼ်ၸုမ်း IRGC ၶႃႈၼေႃႈ ဢၼ်တိုၵ်ႉၶဵင်ႇတႃႉတေႃႇဢမေႇရိၵၢၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႂ်းမိူင်းဢီႇရၢၼ်းၼႆႉ ဢမ်ႇႁိုင်ဢမ်ႇၼၢၼ်းၵေႃႈ တေလႆႈႁၼ်ဢီႇရၢၼ်းၼၼ်ႉ လူမ်ႉၵူၼ်ႇပင်းၵႂႃႇထႅင်ႈမိူင်းၼိုင်ႈ မိူၼ်ၸိူင်ႉၼင်ႇ သီးရီးယႃးၶႃႈၼေႃႈ။ ဢၼ်ၼႆႉ ၶဝ်ၸိူဝ်းၼႆႉ ပဵၼ်တူဝ်တႅၼ်းၶွင်ၶႄႇ ပဵၼ်တူဝ်တႅၼ်းၶွင်ရတ်ႉသျႃး။ ၵေႃႈလႆႈ ပေႃးမႃးတူၺ်းၶႄႇၼႆႉ ၶႄႇၼႆႉ လႆႈႁပ်ႉၽွၼ်းႁၢႆႉၸႃႉ တီႈဢၼ်ဢမေႇရိၵၢၼ်ႇၼႆႉ မႃးပိၵ်ႉဢိုတ်းပၢင်ႇလၢႆႇႁေႃးမုတ်ႉ ထႅင်ႈတၢင်းၼိုင်ႈၶႃႈၼေႃႈ။ ပေႃးဝႃႈ ၶႄႇၼႆႉ ထုၵ်ႇမီးလွင်ႈတုမ်ႉတိူဝ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇၼမ်ႉမၼ်းပၼ်ၶႄႇ။ ၵမ်းၼႆႉ ပေႃးဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇၼမ်ႉမၼ်းပၼ်ၶႄႇၼႆ မႃးတုမ်ႉတိူဝ်ႉတေႃႇၶႄႇဢႃႈ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ပေႃးမၼ်းလႆႈသူင်ႇၼမ်ႉမၼ်းဢွၵ်ႇၼႆ ၵၢၼ်ၵႃႉၵၢၼ်ၶၢႆမၼ်းၼႃႇ သုၼ်ႇယႂ်ႇၶွင်ဢီႇရၢၼ်းၼၼ်ႉ မၼ်းတေပဵၼ်ၼမ်ႉမၼ်းၶႃႈၼေႃႈ။ မၼ်းတေပဵၼ်ၼမ်ႉမၼ်း ယဝ်ႉၵေႃႈ ၵႅတ်ႉ။ ၵမ်းၼႆႉ သွင်ဢၼ်ၼၼ်ႉၼႆႉ ဢီႇရၢၼ်းၼႆႉ ဢမ်ႇၸၢင်ႈတေႃႉဢွၵ်ႇလႆႈၶႃႈၼေႃႈ။ ၵမ်းၼႆႉ ဢၼ်မႃးတေႃႉယူႇၼႂ်းၵုၼ်ဢေးသျႃး တႃႇတေၵႃႉၶၢႆၸဝ်ႈဢိၼ်းတီးယႃး ဝႃႈသင်ဝႃႈၸိူင်ႉၼႆၵေႃႈ ဢမေႇရိၵၢၼ်ႇၼႆႉ ၸွမ်းၺွပ်းပႅတ်ႈတီႈၶႃႈၼေႃႈ။ မိူဝ်ႈၼႆႉၵေႃႈ ၺွပ်းထႅင်ႈၼိုင်ႈလမ်းၶႃႈၼေႃႈ။ ဢၼ်ၼႆႉ ႁဵတ်းႁႂ်ႈဢီႇရၢၼ်းၼႆႉၵေႃႈ မီးလွင်ႈလူႉသုမ်းၵႂႃႇတင်းၼမ်။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ၵႂႃႇၺွပ်းႁိူဝ်း ဢၼ်ပဵၼ်ႁိူဝ်းတၢင်ႇမိူင်းၶႃႈၼေႃႈ၊ ဢမ်ႇၸႂ်ႈႁိူဝ်းဢမေႇရိၵၢၼ်ႇ။ ယဝ်ႉၵေႃႈ ၺွပ်းႁေၵေႃႈ ယွၼ်းၵႃႈထုတ်ႇၼၼ်ႉၶႃႈၼေႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ယဵၼ်းပဵၼ်ၵူၼ်းမိူၵ်ႈၵႂႃႇ ၼႂ်းသၢႆတႃလၢႆလၢႆမိူင်းၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈ ၶဝ်လၢႆလၢႆမိူင်းၼႆႉ တေႁၼ်ၸႂ်ဢီႇရၢၼ်းဝႃႈ ဢမေႇရိၵၢၼ်ႇလုၵ်ႉလၢမ်းၶဝ်။ ၵူၺ်းၵႃႈ ပေႃးဝႃႈတူၺ်းလၢႆးႁဵတ်းဢီႇရၢၼ်းၼႆႉသမ်ႉ ဢဝ်ဢၼ်ၵူၼ်းလုမ်ႈၾႃႉ ထူပ်းတၢင်းယၢပ်ႇၼႆႉ မႃးပဵၼ်တူဝ်ၵမ်ႉၶၢမ်ႇမၼ်း။ ဢၼ်ၼႆႉၵေႃႈ ႁဵတ်းႁႂ်ႈလၢႆလၢႆမိူင်းၼႆႉ ဢမ်ႇပေႃးၸႂ်ၼိူဝ်ဢီႇရၢၼ်းမႃးႁႅင်းဝႆႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇၶႄႇ မိူၼ်ၸိူင်ႉၼင်ႇဝၢင်းယီႈ ၵေႃႈၼၼ်ႉပဵၼ်ၽွင်းတၢင်ၼွၵ်ႈမိူင်းၶွင်ၶႄႇၵေႃႈ တဵၵ်းမိပ်ႇငႅၼ်းႁႂ်ႈဢီႇရၢၼ်းၼႆႉ ႁဵတ်းၸွမ်းၶေႃႈတူၵ်းလူင်း ဢုပ်ႇၵၼ်တင်းဢမေႇရိၵၢၼ်ႇၶႃႈၼေႃႈ။ ပွင်ႇဝႃႈ ပေႃးမႃးတူၺ်းငဝ်းလၢႆးတီႈၼႆႈၼႆႉ ပွင်ႇဝႃႈ ပၢင်တိုၵ်းဢီႇရၢၼ်းၼႆႉ ဢၼ်ဢီႇရၢၼ်းၶဵင်ႇတႃႉဢမေႇရိၵၢၼ်ႇၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းမီးယူႇသွင်မဵဝ်းၵူၺ်း။ ၼိုင်ႈ ပိၵ်ႉဢိုတ်းပၢင်ႇလၢႆႇႁေႃးမုတ်ႉ ယႃႇပေႁႂ်ႈၵူၼ်းတၢင်ႇမိူင်းလႄႈ လၢႆလၢႆမိူင်း ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၶဝ်ၼၼ်ႉ ၸၢင်ႈၵႃႉၶၢႆသူင်ႇဢွၵ်ႇတီႈပၢင်ႇလၢႆႇႁေႃးမုတ်ႉၼႆႉ ဢၼ်ၼၼ်ႉတႄႉ ပဵၼ်ဢၼ်တေႃႇလွင်းတေႃႇဢမေႇရိၵၢၼ်ႇၼႆႉ မဵဝ်းလဵဝ်။ ပေႃးဢဝ်ႁႅင်းသိုၵ်းဝႃႈၼႆ ဢမေႇရိၵၢၼ်ႇၼႆႉ ဢမ်ႇဢဝ်ႁႅင်းသိုၵ်းၸွမ်းလိၼ်ၶိုၼ်ႈမိူင်းဢီႇရၢၼ်းၶႃႈၼေႃႈ၊ ဢမ်ႇဢဝ်ႁႅင်းသိုၵ်းၶဝ်ႈၸွမ်း ဢမ်ႇဢဝ်ႁႅင်းသိုၵ်းၶဝ်ႈတိုၵ်းဢီႇရၢၼ်း။ ၵူၺ်းၵႃႈဝႃႈ ယူႇတၢင်းၼွၵ်ႈမၼ်းသေလႄႈ ပိၵ်ႉပႅတ်ႈ ပၢႆးမၢၵ်ႈမီးဢီႇရၢၼ်း မိူၼ်ၸိူင်ႉၼင်ႇ ယူးရူပ်ႉၶဝ် လၢႆလၢႆမိူင်းၵေႃႈ ဢမေႇရိၵၢၼ်ႇ ႁႄႉႁၢမ်ႈဝႃႈ တေဢမ်ႇလႆႈသိုဝ်ႉဢီႇရၢၼ်းၼေႃႈ။ ၵမ်းၼႆႉၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ မိူဝ်ႈလၢႆသိပ်းပီမႃးၵေႃႈ မၼ်းလႆႈထုၵ်ႇယူးရူပ်ႉၶဝ် ပိၵ်ႉပၢႆးမၢၵ်ႈမီးယူႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢဝ်ၼႅဝ်းတၢင်းသႃႇသၼႃႇသေလႄႈ ဢုပ်ႉပိူင်ႇၽွင်းငမ်းမိူင်း ဢၼ်ၼႆႉ ႁဵတ်းႁႂ်ႈတႃဝၼ်းတူၵ်းၶဝ် ဢမ်ႇယွမ်းႁပ်ႉလႆႈ ဢမ်ႇပဵၼ်တီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉ လႆႈဝႃႈမီးလွင်ႈၵိၼ်းၵႅၼ်ႇႁၢဝ်ႈႁႅင်းဝႆႉ ငိုၼ်းတႃႇတေၸွႆႈထႅမ်ၵူၼ်းသိုၵ်းၵေႃႈ ငိုၼ်းလိူၼ်ၼၼ်ႉၶႃႈၼေႃႈ ငိုၼ်းလိူၼ်ၵေႃႈ ဢမ်ႇမီးၸၢႆႇယဝ်ႉ။ ၵမ်းၼႆႉ ယေးဢၼ်တေတူၺ်းထိုင်ၼႂ်းမိူင်း လွင်ႈယူႇၵိၼ်ၵူၼ်းမိူင်းၸိူဝ်းၼႆႉၵေႃႈ လူင်ပွင်ၸိုင်ႈဢီႇရၢၼ်းၼႆႉ ဢမ်ႇမီးငိုၼ်းၸၢႆႇပၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉ ပေႃးမႃးတပ်ႉတူၺ်းၼႆ လၢႆးတီႈမၼ်းသုမ်းၵႂႃႇတေႃႇ 1 ဝၼ်းၼႆႉ တေသဵင်ႈယူႇမွၵ်ႈ 10,000 လၢၼ်ႉ ပေႃးငိုၼ်းၼပ်ႉပဵၼ်ငိုၼ်းထႆးၶႃႈၼေႃႈ တေႃႇဝၼ်းၼႆႉၶႃႈ။ ဢၼ်ၼၼ်ႉ မၼ်းတေသုမ်းလၢႆးလႆႈၶွင်မၼ်း တီႈမၼ်းတေဢမ်ႇလႆႈၶဝ်ႈမိူင်းမၼ်းမႃး။ ဢၼ်ၼႆႉၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉ မီးလွင်ႈတုမ်ႉတိူဝ်ႉၵႂႃႇႁႅင်းဝႆႉတႄႉတႄႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇလူး ၸွင်ႇမီးလွင်ႈတုမ်ႉတိူဝ်ႉႁႃႉၼႆ ဢမေႇရိၵၢၼ်ႇၵေႃႈ တေမီးလွင်ႈတုမ်ႉတိူဝ်ႉ လွင်ႈၵႃႈၶူဝ်းၶွင် ၵၢၼ်ၵႃႉတၢင်းၶၢႆ ၼႂ်းမိူင်းဢမေႇရိၵၢၼ်ႇ ၵႃႈၶၼ်မၼ်းသုင်မႃး မွၵ်ႈၵႃႈၼႆႉၶႃႈ တီႈဢမေႇရိၵၢၼ်ႇၶဝ် မီးလွင်ႈတုမ်ႉတိူဝ်ႉၶႃႈၼေႃႈ။ ၵမ်းၼႆႉ ၶႄႇၼႆႉတႄႉ မၼ်းမီးလွင်ႈတုမ်ႉတိူဝ်ႉႁႅင်းဝႆႉ ယွၼ်ႉပိူဝ်ႈၼမ်ႉမၼ်းၼႆႉ မၼ်းဢဝ်မႃးတၢင်းတႃဝၼ်းဢွၵ်ႇၵၢင်ၼႆႉ ၶႄႇၼႆႉ ဢဝ်မႃးၼမ်ႁႅင်းဝႆႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇပၼ်ၶႄႇ ၶႄႇၼႆႉၵေႃႈ တေၵႂႃႇမၢင်ႇဢမေႇရိၵၢၼ်ႇၵေႃႈ ဢမ်ႇႁတ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼၼ်ႉ ပိုတ်ႇၾႆးၶဵဝ်ပၼ်ၵျႃႇပၢၼ်ႇ ပိုတ်ႇၾႆးၶဵဝ်ပၼ်ၵျႃႇပၢၼ်ႇ ႁႂ်ႈၵျႃႇပၢၼ်ႇၼႆႉ ၵႄႈၶႆပၵ်းပိူင်လၵ်းမိူင်း မိူဝ်ႈလဵဝ်ၼႆႉ ၵျႃႇပၢၼ်ႇၼႆႉ ၵႄႈၶႆပၵ်းပိူင်လၵ်းမိူင်းၶဝ်လႆႈယဝ်ႉ။ ပၵ်းပိူင်လၵ်းမိူင်း ဢၼ်တီႈဢမေႇရိၵၢၼ်ႇၶဝ်မႃးႁူမ်ႇငမ်းဝႆႉ မႃးၶဵၼ်တႅမ်ႈဝႆႉပၼ်ၵျႃႇပၢၼ်ႇၼၼ်ႉၶႃႈၼေႃႈ။ ၼႂ်းၶေႃႈမၢႆ 9 ၶႃႈၼေႃႈ တေဢမ်ႇလႆႈႁဵတ်းႁႂ်ႈၵျႃႇပၢၼ်ႇၼႆႉ သူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်း ယဝ်ႉၵေႃႈ ၵျႃႇပၢၼ်ႇၼႆႉ တေဢမ်ႇလႆႈၵႃႉၶၢႆၶိူင်ႈၵွင်ႈၵၢင်ႇ ဢွၵ်ႇၼွၵ်ႈမိူင်း။ မိူဝ်ႈလဵဝ်ၼႆႉ ဝၢႆးသေ သၼဢေႇ ထၵႃႇဢီႇသီႇ ၸွမ်ၽွင်းလူင်ၼၢင်းယိင်းၼၼ်ႉၼေႃႈ ဢၼ်ပဵၼ်ၼၢင်းယိင်းၼၼ်ႉ ၶိုၼ်ႈမႃးပဵၼ်ၸွမ်ၽွင်းလူင်မိူင်းၵျႃႇပၢၼ်ႇၼႆႉ ႁဵတ်းႁႂ်ႈၵျႃႇပၢၼ်ႇၼၼ်ႉ ၵႄႈၶႆပၵ်းပိူင်လၵ်းမိူင်းၶေႃႈၼႆႉလႆႈ။ ယဝ်ႉၵေႃႈ ၵျႃႇပၢၼ်ႇၼၼ်ႉ တေသူင်ႇႁႅင်းသိုၵ်းဢွၵ်ႇၼွၵ်ႈမိူင်းလႆႈသေဢမ်ႇၵႃး ၵျႃႇပၢၼ်ႇၼၼ်ႉ တေၵႃႉၶၢႆၶိူင်ႈၵွင်ႈၵၢင်ႇ ဢၼ်သူင်ႇဢွၵ်ႇပၼ်မိူင်းဢူၺ်းလီလႄႈထႅင်ႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၶႄႇၼႆႉ မႆႈၸႂ်ႁႅင်းဝႆႉတႄႉတႄႉၶႃႈၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ပေႃးၶႄႇတေမႃးမၢင်ႇၵျႃႇပၢၼ်ႇ ၵေႃႈသမ်ႉတေလႆႈမၢင်ႇပႃးဢမေႇရိၵၢၼ်ႇ ယွၼ်ႉပိူဝ်ႈဢမေႇရိၵၢၼ်ႇလႆႈ ၵျႃႇပၢၼ်ႇၼၼ်ႉ မီးၶေႃႈတူၵ်းလူင်းၵၼ်ဝႃႈ ပေႃးဝႃႈၽႂ်မႃးတိုၵ်းၵျႃႇပၢၼ်ႇဢွၼ်တၢင်း ၵျႃႇပၢၼ်ႇလႄႈဢမေႇရိၵႃႇၼႆႉ တေလႆႈႁူမ်ႈ မၼ်းတေလႆႈၶဝ်ႈပၢင်တိုၵ်းၵႂႃႇ။ မၼ်းတေပႃးဝႆႉဢေႃႉသတြေးလီးယႃး ပႃးဝႆႉၵဝ်းလီတႂ်ႈ ပႃးဝႆႉဢမေႇရိၵၢၼ်ႇ ဢၼ်ၸိူဝ်းၼႆႉ တေလႆႈမႃးၸွႆႈၵျႃႇပၢၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ မိူၼ်ၸဝ်ႈယွတ်ႈႁူင်းပႃးတၢင်းထႆႇဝၢၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ ၶႄႇမႃးယိုဝ်းသႂ်ႇၵျႃႇပၢၼ်ႇဢွၼ်တၢင်း မိူဝ်ႈလဵဝ်ၼႆႉ ၶႄႇၼႆႉ မၼ်းၵေႃႈယိုဝ်းသႂ်ႇ ဢမေႇရိၵႃႇ ၵျႃႇပၢၼ်ႇၼႆႉ မၼ်းၵေႃႈယိုဝ်းသႂ်ႇၶႄႇ ၵူၺ်းၵႃႈ တေသူင်ႇၶိူင်ႈလၢၵ်ႈၼၢၵ်ႈၼႆႉ ဢွၵ်ႇပၼ်ဢူၺ်းလီ မိူၼ်ၸိူင်ႉၼင်ႇ သူင်ႇၶၢႆပၼ်ထႆႇဝၢၼ်ႇၼႆႉ သူင်ႇၶၢႆပၼ်ၾီႇလိပ်ႉပိၼ်းၼႆႉ ၵျႃႇပၢၼ်ႇၼႆႉ တေၸႂ်ႉလွၵ်းလၢႆးၼႅဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေသူင်ႇပၼ်ဢေႃႉသတြေးလီးယႃးၶဝ်ၼႆႉ ယွၼ်ႉပိူဝ်ႈၵျႃႇပၢၼ်ႇၼႆႉ မၼ်းၵေႃႈပဵၼ်မိူင်းတီႈမီးၺၢၼ်ႇဢွၵ်းဢေႃတီႈလီ တီႈတႄႉဝႃႈမိူင်းၼိုင်ႈၶႃႈၼေႃႈ။ ၵူၺ်းၵႃႈ မၼ်းမႃးၺႃးဢမေႇရိၵႃႇၼႆႉ မႃးၶဵၼ်ပၵ်းပိူင် မႃးၶဵၼ်တႅမ်ႈပၵ်းပိူင်လၵ်းမိူင်းသေလႄႈ ၵုမ်းၵမ်မၼ်းဝႆႉမွၵ်ႈၵႃႈၼၼ်ႉၵူၺ်း။ ၵျႃႇပၢၼ်ႇၼႆႉ တေလႆႈမီးတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇ ယဝ်ႉၵေႃႈ တေလႆႈမီးတပ်ႉသိုၵ်းဢမေႇရိၵၢၼ်ႇၼႆႉ ပႂ်ႉတူၺ်းထိုင်ပၼ်။ သင်ဝႃႈမီးမိူင်းလႂ်မိူင်းၼိုင်ႈ မႃးမၢင်ႇၵျႃႇပၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ ၵေႃႉဢဝ်ႁႅင်းသိုၵ်းႁူမ်ႇလူမ်ႈၸွႆႈၵျႃႇပၢၼ်ႇၼႃႇ။ ၵျႃႇပၢၼ်ႇၼႆႉ ပွင်ႇဝႃႈမီးတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇၼႆႉ သိုပ်ႇၵႂႃႇတၢင်းၼႃႈၼႆႉ ၵျႃႇပၢၼ်ႇၼႆႉ တေမီးႁႅင်းသိုၵ်းသူင်ႇဢွၵ်ႇၼွၵ်ႈမိူင်းၶိုၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ပေႃးဝႃႈမႃးတူၺ်း မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈပူၼ်ႉမႃးၼႆႉ ၵျႃႇပၢၼ်ႇၼႆႉ သူင်ႇႁႅင်းသိုၵ်းမႃးၼႂ်းၵူၼ်းဢေးသျႃးၼႆႉ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၼႆႉ ၵဝ်းလီၼိူဝ်ၼႆႉ ပႃးတင်း မိူင်းၶႄႇၼႆႉ မိူင်းႁူမ်ႈတုမ်တူဝ်ၼႆႉ ပႃးတင်းၼႂ်းမိူင်းထႆးၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ၵျႃႇပၢၼ်ႇၼႆႉ ယၢမ်ႈၶဝ်ႈမႃးၶႃႈၼေႃႈ။ ပွင်ႇဝႃႈ ၵျႃႇပၢၼ်ႇၼႆႉ တေၶိုၼ်းဢွၵ်ႇၼွၵ်ႈမိူင်းထႅင်ႈၵမ်းၼိုင်ႈၼႆႉ ဢၼ်ၼႆႉ ႁဵတ်းႁႂ်ႈၶႄႇၼႆႉ မႆႈၸႂ်ႁႅင်းဝႆႉၶႃႈၼေႃႈ။ ႁဵတ်းႁႂ်ႈၶႄႇၼႆႉ မႆႈၸႂ်ႁႅင်းဝႆႉတိၵ်းတိၵ်း။ ၵမ်းၼႆႉ ၶႄႇၼႆႉ တေၵႂႃႇတိုၵ်းၵေႃႈ ဢမ်ႇၸၢင်ႈတိုၵ်းၶႃႈၼေႃႈ။ ယွၼ်ႉပိူဝ်ႈၶႄႇၼႆႉ ပေႃးမၼ်းၵႂႃႇတိုၵ်းၵျႃႇပၢၼ်ႇၵေႃႈ မိူၼ်တင်းဝႃႈတိုၵ်းဢမေႇရိၵၢၼ်ႇၼႃႇ။ ဢၼ်ၼႆႉၵေႃႈ ၶႄႇၵေႃႈ တေဢမ်ႇၸၢင်ႈတိုၵ်း။ ၵူၺ်းၵႃႈ မၼ်းတေ ၶႄႇၼႆႉ တေတုမ်ႉတွပ်ႇတေႃႇၵျႃႇပၢၼ်ႇ လွင်ႈၵၢၼ်ၵႃႉၶၢႆလႆႈမွၵ်ႈၵႃႈၼၼ်ႉၼႆၶႃႈၼေႃႈ။ တေဢဝ်ႁႅင်းသိုၵ်းၶဝ်ႈမႃးတိုၵ်းၵျႃႇပၢၼ်ႇၼႆႉ တေဢမ်ႇပဵၼ်လႆႈၶႃႈၼေႃႈ။ ၵမ်းၼႆႉ ရတ်ႉသျႃး ရတ်ႉသျႃးၵေႃႈ ၶႂ်ႈမႃးမၢင်ႇၵျႃႇပၢၼ်ႇယူႇ ၵူၺ်းၵႃႈ ပႆႇႁတ်းမၢင်ႇၼႃႇ။ ႁႂ်ႈမႃးမၢင်ႇၵျႃႇပၢၼ်ႇၵမ်းသီႇၵေႃႈ တေပႆႇႁတ်းၼင်ႇၵဝ်ႇ ယွၼ်ႉပိူဝ်ႈမီးတပ်ႉသိုၵ်းဢမေႇရိၵၢၼ်ႇ။ ပွင်ႇဝႃႈ တၢင်းၼႃႈၼႆႉ ၼႂ်းၵုၼ်ႇဢေးသျႃးၼႆႉ မိူဝ်ႈလဵဝ်ၶႃႈၼေႃႈ မၼ်းတေမီးဝႆႉ ၶႄႇ ဢၼ်ဢဵၼ်ႁႅင်းယႂ်ႇ ယဝ်ႉၵေႃႈ ဢိၼ်ႇတိယ တေမီးဝႆႉသွင်မိူင်းၼႆႉ။ ၵူၺ်းၵႃႈ ပေႃးၶိုၼ်ႈမႃးတၢင်းၵျႃႇပၢၼ်ႇ တေပဵၼ်ၵႂႃႇသၢမ်မိူင်း ဢၼ်မီးဢမ်းၼၢတ်ႈၼေႃႈ ဢၼ်မီးဢဵၼ်ႁႅင်းၵႅၼ်ႇၶႅင် ယဝ်ႉၵေႃႈ မီးထႅၵ်ႉၼူဝ်ႇလူဝ်ႇၵျီႇၼေႃႈ မီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၶၢတ်ႈမၼ်းၼႆႉ တေပႃးဝႆႉၵျႃႇပၢၼ်ႇထႅင်ႈမိူင်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ ဝၢႆးသေ ထႃးၶၢႆးသီႇၶိုၼ်ႈမႃး ဢၢႆႈတူဝ်ႇၼႄႇထရမ်ႉ ၶိုၼ်ႈမႃးပဵၼ်ၽူႈၼမ်းမိူင်းဢမေႇရိၵၢၼ်ႇ ထႃးၶၢႆးသီႇၶိုၼ်ႈမႃးပဵၼ်ၽူႈၼမ်းမိူင်းၵျႃႇပၢၼ်ႇၼႆႉ ႁဵတ်းႁႂ်ႈသွင်မိူင်းၼႆႉ လွင်ႈၵၢၼ်သိုၵ်းၼၼ်ႉ ၸမ်ၸႂ်ၵၼ် တိူဝ်းလိူဝ်မႃးလိူဝ်ၵဝ်ႇၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ ပဝ်ႉမၢႆၶွင်တူဝ်ႇၼႄႇထရမ်ႉၼႆႉ တႃႇတေႁဵတ်းႁႂ်ႈၶႄႇၼၼ်ႉ ပေႃးတေလူတ်းဢႃႇၼႃႇပႃႇဝႃႇမၼ်းလူင်း ၵေႃႈလႆႈပွႆႇၵျႃႇပၢၼ်ႇၼႆႉ ၶိုၼ်ႈမႃးႁပ်ႉမိုဝ်းၶႄႇတႅၼ်းၼႆႉ ဢၼ်ၼႆႉၵေႃႈ ပဵၼ်ဢၼ်လီလႆႈသူၼ်ၸႂ်ဝႆႉၶႃႈၼေႃႈ။ ပေႃးဝႃႈၵျႃႇပၢၼ်ႇၼႆႉ ထၢမ်ဝႃႈ ၸွင်ႇမၼ်းမိူၵ်ႈၶႃႈၼႆ ၼႂ်းၵၢၼ်သိုၵ်းၼႆႉတႄႉ မၼ်းမီးမိူင်းလႂ်ၶႃႈ မိူၵ်ႈၶႃႈၼႃႇ။ ပေႃးဝႃႈၼႂ်းၵၢၼ်သိုၵ်းၼႆႉတႄႉ ၵူႈမိူင်းမိူင်းဢႃႉ ပေႃးဝႃႈမၼ်းဢဝ်လွၵ်းလၢႆးလီမဵဝ်းလဵဝ်ၵေႃႈ ဢမ်ႇပေႉပၼ်လႆႈၶႃႈလႄႈၼေႃႈ။ ဢၼ်လီလႆႈမိူၵ်ႈၵေႃႈ တေလႆႈပႃး ဢၼ်လႆႈလီၵေႃႈ တေလႆႈမီးၼႆႉ ၵူၺ်းၵႃႈ တေႁဵတ်းႁိုဝ်လႄႈ ႁႂ်ႈၼွၵ်ႈမိူင်းယွမ်းႁပ်ႉ ဢၼ်ၼၼ်ႉၵေႃႈ မၼ်းပဵၼ်လွင်ႈယႂ်ႇၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႆႉ ဢီႇရၢၼ်ႇၼၼ်ႉတႄႉ ၼႄႉၼွၼ်း ႁဝ်းတေလႆႈႁၼ်ၸႅင်ႈလႅင်းဝႃႈ ဢီႇရၢၼ်ႇၼၼ်ႉ တေလူမ်ႉလူင်းၵႂႃႇ ၼႂ်းၶၢဝ်းယၢမ်း ဢမ်ႇပေႃးႁိုင်ယဝ်ႉၶႃႈၼေႃႈ။ မၼ်း ၸိူင်ႉႁိုဝ်လႃႇၼႆ ရတ်ႉသျႃးၼႆႉ မၼ်းၸၢင်ႈမႃးၸွႆႈလႃးလႃး ယွၼ်ႉပိူဝ်ႈသင်ၼႆ ရတ်ႉသျႃးၼႆႉ လုၵ်ႉလၢမ်းယူႇၶရဵၼ်းဝႆႉယူႇၼႃႇ။ ၵမ်းၼႆႉ ရတ်ႉသျႃးၼႆႉ တေဝႃႈတင်းဢမေႇရိၵၢၼ်ႇၵေႃႈ ဢမ်ႇဝႃႈလႆႈၼႃႇ။ ပေႃးဝႃႈတင်းဢမေႇရိၵၢၼ်ႇ ဢမေႇရိၵၢၼ်ႇၵေႃႈ တေဝႃႈႁႅင်းလႄႈ သူသမ်ႉဢမ်ႇၵိုတ်းပၢင်တိုၵ်းတေႃႇယူႇၶရဵၼ်းလႃႇ။ ဢမေႇရိၵၢၼ်ႇၵေႃႈ တေၸႂ်ႉလွၵ်းလၢႆးၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ဢမ်ႇလၢတ်ႈလွင်ႈယူႇၶရဵၼ်း ယဝ်ႉၵေႃႈ ဢမ်ႇလၢတ်ႈလွင်ႈရတ်ႉသျႃး မၼ်းၵေႃႈမႃးမၢင်ႇၶွင်မၼ်း လူၺ်ႈလွင်ႈဢီႇရၢၼ်ႇ။ ၵမ်းၼႆႉ ရတ်ႉသျႃး တေမႃးဝႃႈတင်းဢမေႇရိၵၢၼ်ႇၼႆႉ ဝႃႈဢမ်ႇလႆႈဢႃႉၼႃႇ။ မိူဝ်ႈလဵဝ်ၼႆႉ ဢၼ်ဝႃႈတင်းဢမေႇရိၵၢၼ်ႇလႆႈၼႆႉ မၼ်းတိုၵ်ႉမီးယူႇၶႄႇ ယွၼ်ႉပိူဝ်ႈလႄႈ ၶႄႇၼႆႉ ဝႃႈတင်းဢမေႇရိၵၢၼ်ႇလႆႈၼႃႇၼႆႉ ၼႂ်းမႁႃႇဢမ်းၼၢတ်ႈၼႆႉ မၼ်းပႃးဝႆႉမၼ်းမိူင်းၼိုင်ႈ ယဝ်ႉၵေႃႈ ၶႄႇၼႆႉ ပႆႇသူင်ႇႁႅင်းသိုၵ်း လုၵ်ႉလၢမ်းပိူၼ်ႈၼေႃႈ။ မၼ်းတိုၵ်ႉဢဝ်ႁႅင်းပၢႆးမၢၵ်ႈမီးသေ လုၵ်ႉလၢမ်းပိူၼ်ႈဝႆႉ ပႆႇၸႂ်ႉႁႅင်းသိုၵ်းသေ လုၵ်ႉလၢမ်းပိူၼ်ႈ။ ယွၼ်ႉၼၼ်လႄႈ မၼ်းဝႃႈတင်းဢမေႇရိၵၢၼ်ႇလႆႈ။ ၵူၺ်းၵႃႈ ၵၢၼ်တီႈမၼ်းဝႃႈတင်းဢမေႇရိၵၢၼ်ႇၼၼ်ႉ ထၢမ်ဝႃႈ ဢမေႇရိၵၢၼ်ႇၵူဝ်ၶႄႇႁႃႉၼႆ ဝၼ်းမိူဝ်ႈၼႆႉ ပေႃးမႃးတူၺ်းၼႆႉ ဢမေႇရိၵၢၼ်ႇၼႆႉ မႆႈၸႂ်ဝႃႈ ၵူဝ်ၶႄႇၼႆႉ ၶိုၼ်ႈမႃးၶိုတ်းမၼ်း ၸင်ႇဝႃႈ ပွႆႇၵျႃႇပၢၼ်ႇၼႆၵူၺ်းၼႆ။ ပေႃးမႃးတူၺ်းတၢင်းတႃဝၼ်းဢွၵ်ႇၵၢင် တေမီးဢိတ်ႇသရေး ဢၼ်မီးၺၢၼ်ႇဢွၵ်းဢေႃလီတီႈသုတ်း တႃႇတေတေႃႇသူႈတၢင်းတႃဝၼ်းဢွၵ်ႇၵၢင်ႁႂ်ႈလႆႈ ၸွႆႈဢမေႇရိၵၢၼ်ႇမီးဢႃႇၼႃႇ တၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ တၢင်းဢေးသျႃးၼႆႉ မၼ်းၵေႃႈတေမီးယူႇ ၵဝ်းလီတႂ်ႈ ၵမ်းၼႆႉၵေႃႈ မီးၵျႃႇပၢၼ်ႇၼေႃႈ။ တႄႉတႄႉၼႆႉ ၵျႃႇပၢၼ်ႇၼႆႉ မၼ်းတေၵႅၼ်ႇၶႅင်လိူဝ်ၵဝ်းလီတႂ်ႈ ၸိူင်ႉၼၼ်ၶႃႈၼႃႇ။ သင်ဝႃႈမၼ်းသူင်ႇၶိူင်ႈဢွၵ်ႇလႃႈ ၶိူင်ႈလၢၵ်ႈၼၢၵ်ႈဢွၵ်ႇၼွၵ်ႈမိူင်းလႆႈ ၵူၺ်းၵႃႈ ၵဝ်းလီတႂ်ႈသမ်ႉ သူင်ႇၶိူင်ႈလၢၵ်ႈၼၢၵ်ႈၶၢႆပၼ်ၼွၵ်ႈမိူင်းလႆႈ ၵူၺ်းၵႃႈ ၵျႃႇပၢၼ်ႇသမ်ႉ ဢမ်ႇသူင်ႇၶၢႆလႆႈ။ ၵမ်းၼႆႉသမ်ႉ မႃးၵႄႈၶႆပၵ်းပိူင်လၵ်းမိူင်းသေ တေသူင်ႇၶၢႆလႆႈၼႆ ၵေႃႈပွင်ႇဝႃႈ တိၼ်မိုဝ်းသၢႆႉမိုဝ်းၶႂႃ မိုဝ်းသၢႆႉမိုဝ်းၶႂႃၶွင်ဢမေႇရိၵၢၼ်ႇၼၼ်ႉ တေမီးၵဝ်းလီတႂ်ႈ ယဝ်ႉၵေႃႈ ၵျႃႇပၢၼ်ႇ ပႃးတင်းဢေႃႉသတြေးလီးယႃးၶႃႈၼေႃႈ။ ပွင်ႇဝႃႈ ပေႃးၶႃႈမႃးတူၺ်းတီႈၼႆႈတႄႉၼႆႉ ႁဝ်းတေလႆႈႁၼ်ဝႃႈ ဢမေႇရိၵၢၼ်ႇၼၼ်ႉ ၶိုၼ်းၵၢင်ပိၵ်ႇမၼ်းမႃး ၵႂၢင်ႈတိူဝ်ႉလိူဝ်ၵဝ်ႇ။ TNLA ၶဝ်ၼၼ်ႉၵေႃႈ ၶႂ်ႈလႆႈသင် ၵေႃႈဢဝ်ၵႂႃႇလႆႈ ၼႂ်းၼႃႈတီႈ တီႈသူလူဝ်ႇလႆႈၼၼ်ႉ။ ႁဵတ်းၼၼ်ၼႆ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ဢဝ်ၸႂ်သိုၵ်းမၢၼ်ႈ၊ TNLA ၵေႃႈ ဢဝ်ၸႂ်သိုၵ်းမၢၼ်ႈ တွၼ်ႈတႃႇသင်ၼႆ ပေႃးဝႃႈၵႂႃႇၽိတ်းသိုၵ်းမၢၼ်ႈၼႆ ဢမ်ႇလႆႈသင်၊ ပေႃးဝႃႈဢဝ်ၸႂ်သိုၵ်းမၢၼ်ႈၼႆ ၸၢင်ႈလႆႈဢီးတီးလွတ်ႈဝတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူဝ်းၵၢင်ႉၵေႃႈ ႁဵတ်းလိၵ်ႈတၢင်ႇထိုင်တီႈသိုၵ်းမၢၼ်ႈဝႃႈ ႁၼ်လီၵမ်ႉထႅမ်လူင်ပွင်ၸိုင်ႈမႂ်ႇ။ တႄႉတႄႉၵေႃႈ ပဵၼ်သိုၵ်းမၢၼ်ႈၼၼ်ႉၶႃႈလႄႈ ပဵၼ်မိၼ်းဢွင်ႇလႅင်ႇ ပဵၼ်ပရထႃးၼႃးထိပေႃးတီးၶႃႈၼေႃႈ မိူဝ်ႈလဵဝ်ၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA ၶဝ်ၵေႃႈ ႁဵတ်းလိၵ်ႈၵမ်ႉထႅမ်ပၼ်ႁႅင်း လူင်ပွင်ၸိုင်ႈၵေႃႉမႂ်ႇ ၵေႃႈပွင်ႇဝႃႈ ပၼ်ႁႅင်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၼၼ်ႉၶႃႈ။ တႄႉယွၼ်ႉပိူဝ်ႈၼႆ ပေႃးၵူဝ်းၵၢင်ႉပၼ်ႁႅင်းသိုၵ်းမၢၼ်ႈ ၵူဝ်းၵၢင်ႉၵေႃႈလႆႈၵိၼ်ၵႂႃႇ။ ပေႃးဝႃႈ TNLA သမ်ႉၶႅင်ၼႆ တၢင်းၼိုင်ႈ ၵူဝ်းၵၢင်ႉထုပ်ႉ ထႅင်ႈတၢင်းၼိုင်ႈ ၸၢဝ်းၶိူဝ်းလၢႆလၢႆၶိူဝ်းၵေႃႈမၢင် သိုၵ်းမၢၼ်ႈၵေႃႈမၢင်ၼႆ တေႁဵတ်းႁႂ်ႈ TNLA ၼၼ်ႉ ယူႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၼၼ်ႉၵေႃႈ ၶိုၼ်းထွႆလင်လူင်းမႃး။ ဢၼ်ၼႆႉ တေဝႃႈ တီႈမၼ်းပွင်ႇဝႃႈ မၼ်းၵဵဝ်ႇၶွင်ႈၵၢၼ်မိူင်း မၼ်းၸိူင်ႉၼင်ႇ ၵၢၼ်မိူင်းၼွၵ်ႈမိူင်း မၼ်းၸၢင်ႈၵဵဝ်ႇၶွင်ႈၸွမ်းၵၢၼ်မိူင်းၼႂ်းမိူင်းႁဝ်း မၼ်းၸင်ႇၶႃႈဝႃႈၼၼ်ၼေႃႈ။ ယွၼ်ႉၼၼ်လႄႈ တေဝႃႈ ၵမ်းၼႆႉ ပေႃးႁဵတ်းၼၼ်ၼႆ မိူၼ်ၸိူင်ႉသိုၵ်းမၢၼ်ႈၼႆႉၵေႃႈ ၶိုၼ်းႁွင်ႉဢုပ်ႇၼေႃႈ ႁွင်ႉဢုပ်ႇၵူႈၸုမ်းၸုမ်း ဢၼ်မၼ်းတွၵ်ႇၸိုဝ်ႈတွၵ်ႇသဵင်ႁွင်ႉဝႆႉတႄႉ ၼိုင်ႈ CNF ၶျၢင်း၊ သွင် ABSDF ၸုမ်းလုၵ်ႈဢွၼ်ႇၵျွင်းၶဝ်၊ သၢမ်မႃး ၸုမ်း KNU KNLA ၶဝ် ဢၼ်ၸိူဝ်းၼၼ်ႉ ႁႂ်ႈၶိုၼ်းၶဝ်ႈမႃးဢုပ်ႇၵၢၼ်မိူင်းၶိုၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ KNU ဝႃႈ ႁဝ်းၼႆႉ ႁဝ်းတင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးၼႆႉ ႁဝ်းၵျွၵ်ႉဢွၵ်ႇၼႂ်းၵၢၼ်ဢုပ်ႇဢူဝ်း တီႈဢၼ်သိုၵ်းမၢၼ်ႈဝၢင်းပိူင်မၼ်းယဝ်ႉ ႁဝ်းဢမ်ႇၵဵဝ်ႇၶွင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ABSDF ၶဝ် သိုၵ်းလုၵ်ႈဢွၼ်ႇၵျွင်းၶဝ် မိူဝ်ႈၵူႈပွၵ်ႈၼၼ်ႉၵေႃႈ ဢၼ်ယူႇဝႆႉတၢင်းပွတ်းသၵၢႆးၼႆႉၶႃႈၼေႃႈ ၶဝ်ၼႆႉၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၸိုင်ၵေႃႈ တိုၼ်းတေဢမ်ႇၶဝ်ႈႁူမ်ႈသိုၵ်းမၢၼ်ႈ ဢမ်ႇၶဝ်ႈဢုပ်ႇၸွမ်း။ ၵမ်းၼႆႉ CNF ၶျၢင်းၶဝ် ၼႆႉၵေႃႈ ၶဝ်ၵေႃႈလၢတ်ႈဝႃႈ တိုၼ်းဢမ်ႇၶဝ်ႈဢုပ်ႇၸွမ်း။ မိူဝ်ႈလဵဝ်ၼႆႉ ဢၼ်ယိုၼ်ႈမိုဝ်းႁႃသိုၵ်းမၢၼ်ႈၼႆႉ မီးယူႇသွင်ၸုမ်း။ ဢၼ်တီႈတိုၵ်းၵၼ်မႃးယၢမ်းႁႅင်းလႄႈ ၶိုၼ်းယိုၼ်ႈမိုဝ်းႁႃသိုၵ်းမၢၼ်ႈၼႆႉ မီးသွင်ၸုမ်း ၼၼ်ႉၵေႃႈ တေပဵၼ်ၵူဝ်းၵၢင်ႉ ယဝ်ႉၵေႃႈ တေပဵၼ် TNLA။ ဢၼ်ၼၼ်ႉ တေပဵၼ်ၵၢၼ်မိူင်းမိူင်းႁဝ်းၶႃႈၶႃႈၼေႃႈ။ တႄႇဝႃႈ တင်းသွင်ၽၢႆႇၼႆႉ မၼ်းတူၺ်းငဝ်းလၢႆးၼႃႇ မၼ်းၸင်ႇတၢင်းၼိုင်ႈၼႆႉ ၶႄႇၼႆႉမိပ်ႇမႃး ၶႄႇၼႆႉမိပ်ႇမႃး ႁႂ်ႈၵူႈၸၢဝ်းၶိူဝ်းၼႆႉ ၶဝ်ႈဢဝ်ငမ်းယဵၼ်တေႃႇသိုၵ်းမၢၼ်ႈ။ ၵမ်းၼႆႉ ႁႂ်ႈသိုၵ်းမၢၼ်ႈလႄႈတင်းၶႄႇၼႆႉ မီးလွင်ႈၵၢၼ်ၵႃႉၶၢႆၵၼ် မိူၼ်ပၵ်းၵဝ်ႇပိူင်ၵဝ်ႇ။ တႄႇဝႃႈ မိူဝ်ႈၼၼ်ႉၼႆႉ ၶႄႇၼႆႉ မၼ်းဢမ်ႇၸႂ်ႈဝႃႈ ၶႂ်ႈႁႂ်ႈႁဝ်းလီၵၼ်ၼေႃႈ၊ မိူင်းၶႄႇၼႆႉ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈမိူင်းတုမ်မႃးၵတ်းယဵၼ်၊ မၼ်းၶႂ်ႈႁႂ်ႈပၢႆးမၢၵ်ႈမီးတင်းသဵင်ႈၼႆႉ ၶဝ်ႈၸူးမၼ်းလႆႈ မိူၼ်ၵဝ်ႇၼၼ်ႉ မွၵ်ႈၵႃႈၼၼ်ႉၵူၺ်း။ တႄႇဝႃႈ ၵျပၢၼ်ႇၶဝ်ၵေႃႈ တူၺ်းႁၼ်ငဝ်းလၢႆးတူဝ်ၼႆႉ၊ တႄႇဝႃႈ ၵျပၢၼ်ႇၼႆႉ ၵႄႈၶႆပၵ်းပိူင်မၼ်း လၵ်းမိူင်းမၼ်းယဝ်ႉၵႂႃႇၼေႃႈ။ တႄႇဝႃႈ ၼႂ်းသၽႃးဢၼ်လီမၵ်းမၼ်ႈၼႆႉ ယဝ်ႉၵေႃႈ ႁဵတ်းႁႂ်ႈၵျပၢၼ်ႇၼႆႉ တေၶိုၼ်းၽႄႈဢႃႇၼႃႇမၼ်းမႃးထႅင်ႈၼေႃႈ၊ တေလႆႈၽႄႈဢႃႇၼႃႇမၼ်းမႃးထႅင်ႈ။ မိူၼ်ၸိူင်ႉဝႃႈ မိူင်းလႂ်ၽွမ်ႉတေပဵၼ်ဢူၺ်းလီ ၶွင်ၵျပၢၼ်ႇ တၢင်းၵၢၼ်သိုၵ်း မိူင်းၼၼ်ႉၵေႃႈ တေလႆႈသိုဝ်ႉၶိူင်ႈၵွင်ႈၵၢင်ႇ တီႈၵျပၢၼ်ႇလႆႈ။ ၵမ်းၼႆႉ ၵူၼ်း